မႂ်ႇသုင်ၶႃႈ ၼႂ်းၶလိပ်ႉႁဝ်းၼႆႉၵေႃႈ တေဢွၼ်ပီႈၼွင်ႉၶဝ် မႃးထွမ်ႇတူၺ်းဝႃႈ ၵူၼ်းႁဝ်းၶႃႈၼႆႉၼႆ ၵမ်ႈၼမ်ယုမ်ႇယမ်ဝႃႈ ပေႃးတၢႆယဝ်ႉၼႆ တေလႆႈၵႂႃႇၶိုၼ်းၵိူတ်ႇမႂ်ႇၼၼ်ႉၶႃႈၼႃႇၼေႃႈ။ တၢင်းယုမ်ႇယမ်ဢၼ်ၼၼ်ႉတႄႉတႄႉၵေႃႈ ၵမ်ႈၼမ်ၼႆ တေပဵၼ်ၵူၼ်းၸၢဝ်းပုတ်ႉ မိူၼ်ၸိူင်ႉၼင်ႇႁဝ်းၶႃႈၵူႈၵေႃႉၼႆႉၶႃႈၼေႃႈ။ ၵူၺ်းၵႃႈ လွင်ႈၼႆႉၼႆ ၵမ်ႈၽွင်ႈၵေႃႈယုမ်ႇ ၵမ်ႈၽွင်ႈၵေႃႈဢမ်ႇယုမ်ႇၼႆၶႃႈၼေႃႈ။ ၵူၺ်းၵႃႈ လၵ်းထၢၼ်မၼ်းတႄႉ မီးတဵမ်ပိုင်းဝႆႉၼႆၶႃႈဢေႃႈ။ ၼႆၵေႃႈ ၽူႈၶူၼ်ႉၶႂႃႉၶဝ်ႁႃဝႆႉဝႃႈ ၵူၼ်းႁဝ်းၶႃႈၼႆႉ ပေႃးတၢႆၵႂႃႇယဝ်ႉၼႆ မၼ်းၵိူတ်ႇမႂ်ႇၼႆ ပဵၼ်တႄႉမီးတႄႉၼႆၼၼ်ႉ ၽူႈလူင်ႉလႅၼ်ႇပၢႆးသၢႆႊၶဝ် ဢွၼ်ၵၼ်ႁႃလၵ်းထၢၼ်မၼ်းဝႆႉၼႆၶႃႈဝႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်မႃး ၼႂ်းလိၵ်ႈ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉၼၼ်ႉၶႃႈၼႃႇၼေႃႈ။ ၼႂ်းၼၼ်ႉ မီးလိၵ်ႈၵဵပ်းႁွမ်တွမ်တႅမ်ႈဝႆႉၼႆၶႃႈၼေႃႈဝႃႈ လွင်ႈတၢင်းဢၼ်ၶႃႈဝႃႈၵႂႃႇမိူဝ်ႈၵႆႈၼႆႉ ၸွင်ႇမီးတႄႉပဵၼ်တႄႉၼႆၶႃႈၼေႃႈ။ ၶေႃႈထၢမ်မၼ်းတႄႉၵေႃႈ မီးဝႆႉဝႃႈ ၸဝ်ႈၵဝ်ႇလၢတ်ႈလွင်ႈၶိုၼ်းၵိူတ်ႇၼၼ်ႉၼမ်ယဝ်ႉ။ ၵူၺ်းၵႃႈ ပေႃးႁဝ်းတၢႆၵႂႃႇၼႆ လွင်ႈဝႃႈႁဝ်းလႆႈၶိုၼ်းၵိူတ်ႇၼႆၼၼ်ႉ ၸွင်ႇမၼ်းမီးလၵ်းထၢၼ်မၼ်းႁႃႉၼႆၶႃႈ။ ဢၼ်ၼႆႉပဵၼ်ၶေႃႈထၢမ်ၶႃႈၼႃႇ။ ဢေႃႈၶႃႈ ၶေႃႈတွပ်ႇမၼ်းတႄႉၵေႃႈ တႅမ်ႈဝႆႉဝႃႈ လွင်ႈၶိုၼ်းၵိူတ်ႇၼႆႉ ဢမ်ႇၸႂ်ႈဝႃႈ ပၢႆးသၢႆႊဢမ်ႇမီးလၵ်းထၢၼ်သေ ၵမ်ႉထႅမ်တၢင်းၼပ်ႉထိုဝ်ၸၢဝ်းပုတ်ႉၵူၺ်း ဢမ်ႇၸႂ်ႈၼႆၶႃႈ။ တၢင်းႁၼ်ထိုင်လွင်ႈၶိုၼ်းၵိူတ်ႇပဵၼ်ၵူၼ်းၼၼ်ႉၵေႃႈ မီးလၵ်းထၢၼ်မၼ်းယူႇ။ မိူင်းၽီမိူင်းသၢင်မီးယူႇၼႆၼၼ်ႉ ဢမ်ႇတၢပ်ႈလူဝ်ႇလၵ်းထၢၼ်မၼ်း။ လွင်ႈႁၼ်ထိုင်ဝႃႈ ၵူၼ်းတၢႆၵႂႃႇယဝ်ႉ ဢမ်ႇမီးသင်ၼႆၼၼ်ႉၵေႃႈ ဢမ်ႇလူဝ်ႇမီးလၵ်းထၢၼ်မၼ်း။ ၵူၺ်းၵႃႈ မိူဝ်ႈပူၼ်ႉမႃး 30 ပီမိူင်းၼၼ်ႉ ၽူႈမီးပိင်ႇၺႃႇတၢင်းႁူႉ ၽၢႆႇၸႂ်ၶဝ် ၶူၼ်ႉၶႂႃႉႁႃလဵပ်ႈႁဵၼ်း ၸွမ်းၼႂ်းလိၵ်ႈပိုၼ်ၶၢဝ်ႇ ဢၼ်မီးၵူၼ်းတွင်းဝႆႉ ၸၢတ်ႈၵွၼ်ႇဝၼ်းလင် ၶဝ်ၵမ်ႈၽွင်ႈၼၼ်ႉ လီလီယူႇ။ မိူၼ်ၼင်ႇၼႂ်းမိူင်းဢိင်းၵလၢၼ်ႇ ႁိုဝ်ဢမ်ႇၼၼ် မိူင်းဢင်းၵိတ်ႉၼၼ်ႉ မီးၼၢင်းယိင်းဢွၼ်ႇၵေႃႉၼိုင်ႈ ဢႃႇယုလႆႈ 5 ၶူပ်ႇ။ မၼ်းၼၢင်းလၢတ်ႈဢွၵ်ႇဝႃႈ မၼ်းၼၢင်းတိုၵ်ႉတွင်းၶိုၼ်း ၸၢတ်ႈၵွၼ်ႇဝၼ်းလင်မၼ်းၼၢင်း။ မၼ်းၼၢင်းလၢတ်ႈဝႃႈ မၼ်းၼၢင်းတွင်းပေႃႈမႄႈၸဝ်ႈၵဝ်ႇမၼ်းၼၢင်းလႄႈ လၢတ်ႈလွင်ႈၽဝပိူၼ်ႈတၢင်ႇၵေႃႉ ၸႅင်ႈလႅင်းလီၼႆၶႃႈ။ ႁွင်ႉဢဝ်ၽူႈမီးပိင်ႇၺႃႇတၢင်းႁူႉၶဝ် မႃးထၢမ်မၼ်းၼၢင်းၼၼ်ႉ ၶေႃႈထၢမ်လႄႈၶေႃႈတွပ်ႇ ဢၢၼ်ႇႁူဝ်ပၢၵ်ႇမၼ်းယဝ်ႉၼႆၶႃႈ။ မၼ်းၼၢင်းလၢတ်ႈဢွၵ်ႇဝႃႈ မၼ်းလႆႈယူႇဝၢၼ်ႈဢွၼ်ႇဝၢၼ်ႈၼိုင်ႈ ၼႂ်းမိူင်းသပဵၼ်ႇၼႆၶႃႈၼေႃႈ။ မၼ်းၼၢင်းပၼ်ၸိုဝ်ႈဝၢၼ်ႈ ၸိုဝ်ႈသဵၼ်ႈတၢင်းမၼ်းၼၢင်းယူႇ ၸိုဝ်ႈၵူၼ်းယူႇႁိမ်းႁွမ်းလႄႈ သပ်းလႅင်းပၼ်လွင်ႈၽဝပၢၼ်ၵွၼ်ႇမၼ်းၼၢင်း ႁဵတ်းသၢင်ႈၵူႈဝၼ်းတီႈဝၢၼ်ႈၼၼ်ႉၼႆၶႃႈ။ မၼ်းၼၢင်းၵေႃႈ ၼမ်ႉတႃလႆတူၵ်းသေ လၢတ်ႈလွင်ႈဝႃႈ လူတ်ႉၵႃးႁဵတ်းႁိုဝ်တမ်မၼ်းၼၢင်းလႄႈ ဝၢႆးသေၼၼ်ႉ 2 ဝၼ်းလႆႈတၢႆၵႂႃႇ ယွၼ်ႉၸဵပ်းမၢတ်ႇၼႆယဝ်ႉ။ မိူဝ်ႈၶဝ်လႆႈၶိုၼ်းၸွပ်ႇထၢမ်တူၺ်း ၶေႃႈတွပ်ႇမၼ်းၼၢင်းၸိူဝ်းၼၼ်ႉ ၶဝ်လႆႈႁၼ်ထုၵ်ႇမႅၼ်ႈလီသေ မီးဝၢၼ်ႈလုၵ်ႈၼိုင်ႈ ၼႂ်းမိူင်းသပဵၼ်ႇ ဢၼ်ၼၢင်းယိင်းဢႃႇယု 5 ၶူပ်ႇပၼ်ဝႆႉၼႆၶႃႈ။ ဢၼ်ၼႆႉတႄႉၵေႃႈ ၼႂ်းလိၵ်ႈၼႆႉ မၼ်းၶႂ်ႈလၢတ်ႈၼႄဝႃႈ မီးၽူႈလူင်ႉလႅၼ်ႇပၢႆးသၢႆႊၶဝ် ၵႂႃႇတွင်ႈထၢမ်ၼုမ်ႇယိင်းဢွၼ်ႇ 5 ၶူပ်ႇ ဢၼ်တွင်းလႆႈၶိုၼ်းၸၢတ်ႈၵဝ်ႇၼၼ်ႉၼႆၶႃႈ။ ၼၢင်းယိင်းဢၼ်တွင်းၸၢတ်ႈၵဝ်ႇၼၼ်ႉ လၢတ်ႈဝႃႈ မၼ်းလႆႈပဵၼ်ၵူၼ်း မိူဝ်ႈၸၢတ်ႈၵွၼ်ႇ မၼ်းပဵၼ်ၵူၼ်းသပဵၼ်ႇၼၼ်ႉၶႃႈၼႃႇၼေႃႈ။ မၼ်းမီးလူတ်ႉၵႃး မီးၵႃးမႃးၽႃႇမၼ်းသေ လႆႈတၢႆၵႂႃႇ ယဝ်ႉၵေႃႈ လၢတ်ႈပႃးၸိုဝ်ႈဝၢၼ်ႈၸိုဝ်ႈဝဵင်းသေၼႆၶႃႈဝႃႈၼႆ။ ႁဵတ်းၼႆသေယဝ်ႉလႄႈၼႆ ၽူႈလူင်ႉလႅၼ်ႇပၢႆးသၢႆႊၶဝ်ၵေႃႈ ၶိုၼ်းဢဝ် တေလႆႈဝႃႈ ၶိုၼ်းဢဝ်ၶေႃႈတွပ်ႇၼၢင်းယိင်းၵေႃႉၼၼ်ႉၼႆ ၶိုၼ်းၵႂႃႇႁႃတူၺ်း ၶူၼ်ႉၶႂႃႉတူၺ်းဝႃႈ ဝၢၼ်ႈဝဵင်းဢၼ်ၼၢင်းၵေႃႉၼၼ်ႉလၢတ်ႈၼႆႉ ၸွင်ႇမီးတႄႉၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်သေယဝ်ႉလႄႈၼႆ ဢၼ်ၸႅင်ႈလႅင်းလီသေၼၼ်ႉၼႆၶႃႈ မိူဝ်ႈပူၼ်ႉမႃး 5 ပီၼၼ်ႉ မီးထႅင်ႈၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 23 ၶူပ်ႇ 23 ပီၼႆၶႃႈ ယူႇၼႂ်းႁိူၼ်းလင်ၼၼ်ႉ လူတ်ႉတမ်သေ လႆႈတၢႆၵႂႃႇၼႆၶႃႈ။ ပေႃးၸိူင်ႉၼၼ် ႁဵတ်းၸိူင်ႉႁိုဝ်လႄႈ တေပဵၼ်လႆႈလႃႇ ၼၢင်းယိင်းဢွၼ်ႇ ဢႃႇယု 5 ၶူပ်ႇ ယူႇမိူင်းဢိင်းၵလၢၼ်ႇ ဢမ်ႇတွၼ်ႉယၢမ်ႈႁွတ်ႈထိုင်မိူင်းသပဵၼ်ႇသေပွၵ်ႈ သမ်ႉႁူႉထိုင်လွင်ႈၸိူဝ်းၼႆႉမူတ်းလႃႇၼႆၶႃႈၼေႃႈ။ လွင်ႈတၢင်းမၼ်းတႄႉၵေႃႈ ပေႃးတေလၢတ်ႈၶိုၼ်းၵေႃႈၼေႃႈ ပီႈၼွင်ႉၶဝ်ၶႃႈ ပေႃးၶႃႈလူလိၵ်ႈၵႂႃႇၸိူင်ႉၼႆၼႆၵေႃႈ ပီႈၼွင်ႉၶဝ် ဢမ်ႇပေႃးပွင်ႇၸႂ် ထႅဝ်လိၵ်ႈမၼ်းတႄႉတႄႉၶႃႈၼေႃႈ။ ၼၢင်းယိင်းဢွၼ်ႇၵေႃႉၼႆႉ လၢတ်ႈၼႄၸိူင်ႉၼၼ် လၢတ်ႈၼႄၸိုဝ်ႈဝၢၼ်ႈၸိုဝ်ႈဝဵင်းၼႆၶႃႈၼေႃႈ။ ၵူၺ်းၵႃႈ ၼၢင်းယိင်းၵေႃႉၼႆႉသမ်ႉ ဢၼ်ၵိူတ်ႇသမ်ႉ တေလႆႈဝႃႈႁိုဝ် ဢၼ်ၵိူတ်ႇသမ်ႉ ၵိူတ်ႇမိူင်းဢိင်းၵလၢၼ်ႇၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉတွင်းၶိုၼ်းၸၢတ်ႈၵွၼ်ႇဝၼ်းလင်မၼ်း ဢၼ်မိူဝ်ႈမၼ်းၼၢင်းပဵၼ်ၵူၼ်း ဢႃႇယု 23 ၶူပ်ႇ တီႈမိူင်းသပဵၼ်ႇၼႆၶႃႈ။ ဢၼ်မၼ်းလၢတ်ႈၸိူဝ်းၼႆႉၵေႃႈ ထုၵ်ႇမႅၼ်ႈၵူႈၶေႃႈၼႆၶႃႈဝႃႈၼေႃႈ။ ဢၼ်မၼ်းၼၢင်းယူႇတီႈဝၢၼ်ႈသင် သဵၼ်ႈတၢင်းသင်ၸိူဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈၼႆ ၵူၼ်းၼႆႉ သမ်ႉယူႇမိူင်းႁႂ်ႈလၢတ်ႈ လႆႈဢႃႇယု 5 ၶူပ်ႇၵူၺ်း သမ်ႉလၢတ်ႈလႆႈလွင်ႈၸိုဝ်ႈဝၢၼ်ႈၸိုဝ်ႈဝဵင်း ထုၵ်ႇမႅၼ်ႈၸိူင်ႉၼႆတႄႉ ဢမ်ႇယုမ်ႇၵေႃႈ ဢမ်ႇၸၢင်ႈဝႃႈႁိုဝ်ယဝ်ႉယူဝ်ႉ ၼႆၼႆႉၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင်ၸိူင်ႉၼႆၼႆႉၶႃႈ ၼႂ်းလိၵ်ႈၼႆႉၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ဢမ်ႇမီးလွင်ႈၼႆႉဢၼ်လဵဝ်ၵူၺ်းၼႆႉၶႃႈ။ ၶူးသွၼ်လူင် ဢၢႆႇဢႅၼ်ႇ သတိပ်ႉဝႅၼ်ႇသိၼ်ႇ ၼႆၶႃႈၼေႃႈ။ ၼႆႉၸိုဝ်ႈၶူးသွၼ်လူင်ၶႃႈၼေႃႈ။ ၼႃႈၵၢၼ်ၾၢႆႇပၢႆးၸႂ် တီႈၸၼ်ႉၸွမ် ဝႃႇၵျီႇၼီးယႃး တႅမ်ႈၼႄဝႃႈ လွင်ႈၸိူင်ႉၼင်ႇလၢတ်ႈမႃးၸိူဝ်းၼႆႉ ၼႂ်းပပ်ႉမၼ်းၼၼ်ႉ မီးဢၢၼ်ႇႁူဝ်သၢဝ်းမၼ်းၼႆၶႃႈ။ မၼ်းပဵၼ်ၾၢႆႇၵတ်ႉၶႅၼ်ႇပၢႆးသၢႆႈၵေႃႉၼိုင်ႈ ဢၼ်မၼ်းလႆႈၶူၼ်ႉၶႂႃႉႁႃလဵပ်ႈႁဵၼ်းမႃး 25 ပီလုမ်းလုမ်း ဢၼ်ပဵၼ်လွင်ႈပိုၼ်းၵူၼ်းတွင်းၸၢတ်ႈၵွၼ်ႇၶဝ် မီးလၵ်းထၢၼ်ၼႅၼ်ႈၼႃ ထုၵ်ႇမႅၼ်ႈၵၼ်တင်းၶေႃႈသင်ႇသွၼ်ပုတ်ႉထၸဝ်ႈ လွင်ႈၶိုၼ်းၵိူတ်ႇၼၼ်ႉယဝ်ႉၼႆၶႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢမ်ႇပွင်ႇၸႂ်ၼႆၵေႃႈ ၶိုၼ်းလၢတ်ႈမႃးထႅင်ႈၵမ်းၶႃႈၼႃႈ။ ၵမ်း ၶႃႈဢၢၼ်ႇၵႂႃႇၼႆႉ ၼႆလၢတ်ႈသင်ၵေႃႈဢမ်ႇႁူႉၼႆၵေႃႈ ပဵၼ် ၵေႃႈလႆႈပဵၼ်ၸိူင်ႉၼၼ်ၶႃႈၼႃႈ။ ပေႃးတေၶိုၼ်းသမ်ႉထႅင်ႈၵမ်းၵေႃႈ ၼႂ်းလိၵ်ႈၼႆႉ တႅမ်ႈဝႆႉဝႃႈ မီးၼၢင်းယိင်းဢွၼ်ႇၵေႃႉၼိုင်ႈ ဢႃႇယု 5 ၶူပ်ႇ ၵိူတ်ႇမႃးတီႈမိူင်းဢိင်းၵလၢၼ်ႇၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတွင်းၸၢတ်ႈမၼ်းၶိုၼ်း မိူဝ်ႈမၼ်းၼၢင်း မိူဝ်ႈၸၢတ်ႈၵွၼ်ႇမၼ်းၼၢင်း မၼ်းလႆႈပဵၼ်ၵူၼ်းတီႈမိူင်းသပဵၼ်ႇၶႃႈၼေႃႈ။ ၸွင်ႇၸႂ်ႈၶႃႈ မိူင်းသပဵၼ်ႇ။ မိူဝ်ႈပၢၼ်ၼၼ်ႉ မိူဝ်ႈၸၢတ်ႈၵွၼ်ႇမၼ်းၼၢင်းၼၼ်ႉ မၼ်းဢႃႇယု 23 ၶူပ်ႇ 23 ပီ ၵူၺ်းၵႃႈဝႃႈ ၵႃးၽႃႇသေလႆႈတၢႆၵႂႃႇ။ လွင်ႈတၢင်းၸိူဝ်းၼႆႉ မၼ်းလၢတ်ႈၼႄလႆႈမူတ်းၼႆၶႃႈဝႃႈၼေႃႈ။ ၼၢင်းယိင်းဢွၼ်ႇ ဢႃႇယု 5 ၶူပ်ႇၵူၺ်း လၢတ်ႈၼႄလွင်ႈပိူင်ပဵၼ်ၸၢတ်ႈၵွၼ်ႇမၼ်းလႆႈၼႆဝႃႈၶႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၼႆႉ ၵူၼ်းႁဝ်းၼႆႉ ၸၢင်ႈၵိူတ်ႇပဵၼ်ၵူၼ်းၸၢတ်ႈၼႃႈမီးတႄႉၼႆၼၼ်ႉ မၼ်းမၢၼ်ႇတႄႉၼႆ ဢၼ်ၼႆႉ တေလႆႈဝႃႈ ၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၵေႃႈ မၼ်းမႅၼ်ႈတႄႉၼႆ ၶႂ်ႈလၢတ်ႈၼႄၸိူင်ႉၼၼ်ၼႆၶႃႈ။ ဢေႃႈၶႃႈၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈထွမ်ႇငိၼ်းထႅင်ႈ ၶေႃႈထၢမ်ၶိုၵ်ႉ ၶေႃႈတွပ်ႇလိုၵ်ႉ ၸိူဝ်းၼႆႉထႅင်ႈၼႆၵေႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၾၢၵ်ႇတိတ်းတၢမ်း ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။